မိူဝ်ႈၼႆႉၵေႃႈ တေဢွၼ်ၽူႈတိတ်းတၢမ်းၶဝ် ၶဝ်ႈၵႂႃႇဝႆႈၵႂႃႇလႄႇ ဝတ်ႉဢူးမူင်း မႁႃႇထေႇရၸၼ်ႇ ၼႃႈၶႃႈ။ นี่ก็จะพาผู้ชมไปเที่ยว ไปไหว้พระวัดอุโมงค์มหาเถรจันทร์ครับ วัดนี้ยังเป็นศูนย์ฝึกปฏิบัติธรรมด้วยครับ ต้องการความเป็นอิสระ ให้พยายามชนะตัวเอง တႂ်ႈႁူမ်ႈမႆႉတီႈၼႆႈ ၵတ်းယဵၼ်လီတႄႉၶႃႈ။ လႄႈႁၼ်ၼႆႉၵေႃႈ ပဵၼ်ၵွင်းမူးၵဝ်ႇၵႄႇ ၶွင်ဝတ်ႉဢူးမူင်း မႁႃႇထေႇရၸၼ်ႇၶႃႈၼႃႈ။ ၵေႃႈတေယူႇဝႆႉၼႂ်းဝၢင်းၵႅဝ်ႈ ဢၼ်တေပဵၼ်ဝတ်ႉဢူးမူင်း မႁႃႇထေႇရၸၼ်ႇၶႃႈ တၢင်းလင်ၵျွင်းၼၼ်ႉၼႃႈၶႃႈၼႃႈ။ ၵွင်းမူးၼႆႉၼႆႉ တေလႆႈဝႃႈ သၢင်ႈဝႆႉႁိုင်တႄႉတႄႉၶႃႈၼႃႈ တူၺ်းတႄႉ။ ဢွၵ်ႇမိူဝ်းၶိုၼ်းၶႃႈၼႆၼႃႇ။ ႁႂ်ႈဝႃႈတီႈၼႆႈ သၽႃႇဝႃႉႁၢင်ႈလီတႄႉၶႃႈ။